မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ သိုၵ်းဝႃႉတီႉၺွပ်းလုၵ်ႈၸုမ်းပျီႇတူႉၸိတ်ႉလႃးႁူႇ မိူင်းတူၼ်ဝႆႉလိူၼ်ပၢႆ ပႆႇပွႆႇပၼ်ၶိုၼ်းၼႆၼၼ်ႉၶႃႈဢေႃႈ။ ႁူဝ်ပီ 2026 ၼႆႉ ၵၢၼ်မိူင်းၵၢၼ်သိုၵ်း ၼႂ်းမိူင်းႁူမ်ႈတုမ်မၢၼ်ႈ မီးလွင်ႈလႅၵ်ႈလၢႆႈလၢႆပိူင်။ ၼႂ်းမိူင်းတႆးၵေႃႈ ပွတ်းလႂ်မီးၸုမ်းယိပ်းၵွင်ႈၵၢင်ႇၼမ် ပွတ်းၼၼ်ႉမီးပၼ်ႁႃၼမ် ၵူၼ်းမိူင်းၵေႃႈၵိၼ်း။ ပွတ်းဢူၺ်းပွတ်းတၢင်း ၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၼႆႉၵေႃႈ ၼႂ်းလိူၼ်ၾႅပ်ႉဝႃႇရီႇၼႆႉ သိုၵ်းဝႃႉလႄႈ ၸုမ်းပျီႇတူႉၸိတ်ႉလႃးႁူႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်။ ယွၼ်ႉလုၵ်ႈၸုမ်းပႃႈတႂ်ႈတင်းသွင်ၾၢႆႇ မီးလွင်ႈပိုတ်းယိုဝ်းၵၼ်။ ထိုင်မိူဝ်ႈလဵဝ် ပၼ်ႁႃမၼ်းပႆႇယဝ်ႉ ၼႂ်းၵႄႈၼၼ်ႉ ၵူၼ်းမိူင်းၸိူဝ်းဢမ်ႇၵဵဝ်ႇသင်ၵေႃႈ တိုၵ်ႉလိူတ်ႇမႆႈၸွမ်း။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းလိူၼ်ၾႅပ်ႉဝႃႇရီႇ 2026 ၼႆႉ လုၵ်ႈၸုမ်းပျီႇတူႉၸိတ်ႉလႃးႁူႇ တႄႇယိုဝ်းလုၵ်ႈၸုမ်းသိုၵ်းဝႃႉဢွၼ်တၢင်းၼႆသေ ၾၢႆႇတပ်ႉသိုၵ်းဝႃႉ UWSA ပွတ်းၸၢၼ်း တႂ်ႈၼႃႈလိၼ်သိုၵ်း 171 တပ်ႉႁူၺ်ႈဢေႃႈ မိူင်းတူၼ် ဢမ်ႇႁၢၼ်ႉၸႂ်ၼႆ ၵူၼ်းပိုၼ်ႉတီႈလၢတ်ႈ။ ၵေႃႉဢၼ်ယိုဝ်းသိုၵ်းဝႃႉ လူႉတၢႆၼႂ်းပၢင်တေႃႇလွင်း တီႈၼႃးၵွင်းမူး ၸႄႈဝဵင်းမိူင်းတူၼ်ၼၼ်ႉ ၵူၼ်းပိုၼ်ႉတီႈလၢတ်ႈဝႃႈ ပဵၼ်ဢႃးတီႇ ဢႃႇယု 40 ပၢႆ လုၵ်ႈၸုမ်းပျီႇတူႉၸိတ်ႉလႃးႁူႇ တႂ်ႈသိုၵ်းမၢၼ်ႈဝႃႈၼႆ။ ၸွမ်းၼင်ႇၵူၼ်းပိုၼ်ႉတီႈလၢတ်ႈတႄႉ လုၵ်ႈသိုၵ်းဝႃႉလႄႈ ဢႃးတီႇၼၼ်ႉ ၽိတ်းမေႃးၵၼ်ၼႂ်းပၢင်တေႃႇလွင်းသေ ထိုင်ႁူဝ်ၼႂ်ၸဝ်ႉ ဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼၼ်ႉ ၾၢႆႇသိုၵ်းဝႃႉသမ်ႉ ၸႂ်ႉဢဵၼ်ႁႅင်းမွၵ်ႈသၢမ်သီႇၵေႃႉ ၶဝ်ႈတဵၵ်းတီႉၺွပ်း ဢႃးတီႇၵူဝ်ဢမ်ႇသူႈလႆႈလႄႈ ၸင်ႇထူၵ်းၵွင်ႈပွတ်းယိုဝ်းသႂ်ႇသိုၵ်းဝႃႉၸိူဝ်းၼၼ်ႉ မၢတ်ႇတိူဝ်ႉလၢႆၵေႃႉသေ ဢၼ်ၵႂႃႇတၢႆႁိမ်းဝတ်ႉလူင်ၼႃးၵွင်းမူးၼၼ်ႉ မီးၵေႃႉၼိုင်ႈဝႃႈၼႆ။ ဝၢႆးသေပိုတ်းယိုဝ်းၵၼ်ၸိူင်ႉၼၼ်ယဝ်ႉ ဢႃးတီႇၸင်ႇလုၵ်ႉတီႈပၢင်တေႃႇလွင်းၼႃးၵွင်းမူးၼၼ်ႉသေ ၼႅတ်ႈၶိုၼ်းပွၵ်ႈၸူးႁိူၼ်း။ ၽွင်းၼၼ်ႉ ၾၢႆႇသိုၵ်းဝႃႉ ပွင်ႇၶၢဝ်ႇၸူးၵၼ်သေ ပႂ်ႉတီႉၺွပ်းဢႃးတီႇပွတ်းတၢင်း။ လိူဝ်ၼၼ်ႉ သိုၵ်းဝႃႉမိူဝ်းတီႉၺွပ်းပႃးမေးၼၢင်းဢႃးတီႇၼၼ်ႉသေဢမ်ႇၵႃး ယိုတ်းပႃးၶူဝ်းၶွင်ႁိူၼ်းယေးၸိူဝ်းၼႆႉထႅင်ႈတင်းၼမ်ဝႃႈၼႆ။ ၼႂ်းလိူၼ်ၾႅပ်ႉဝႃႇရီႇ 2026 ၼႆႉ တင်းလိူၼ်တႄႉ သိုၵ်းဝႃႉ UWSA ထႅမ်ႁႅင်းသိုၵ်း ပႂ်ႉၸွမ်းၼႂ်းပွၵ်ႉၼႂ်းၵိဝ်ႇလႄႈ ၵူၼ်းမိူင်းပုင်ႇပႃႇၶႅမ် တေၵႂႃႇႁႆႈၵႂႃႇသူၼ် ပေႃးပဵၼ်ယၢပ်ႇ။ ၽွင်းၼၼ်ႉ ၾၢႆႇပျီႇတူႉၸိတ်ႉလႃးႁူႇလႄႈ သိုၵ်းမၢၼ်ႈၵေႃႈ ဢမ်ႇႁၼ်တူင်ႉၼိုင်သင်။ မီးၶၢဝ်ႇလိုဝ်းၵမ်းၼိုင်ႈဝႃႈ တပ်ႉယူႇႁႃမၢၼ်ႈမိူင်းတူၼ် ပူင်ၵႂၢမ်းၼၵ်းဝႆႉတီႈသိုၵ်းဝႃႉ ႁႂ်ႈထွႆဢွၵ်ႇၸွမ်းပိုၼ်ႉတီႈ ဢၼ်ထႅမ်ႁႅင်းဝႆႉၸိူဝ်းၼၼ်ႉ ၽႂ်းၽႂ်းၼႆယူႇ။ ဝၢႆးၼၼ်ႉ တင်းသွင်ၾၢႆႇ မီးလွင်ႈတူၵ်းလူင်းသင်ၵၼ်တႄႉ ဢမ်ႇႁူႉၸွမ်းတႅတ်ႈတေႃးသေတႃႉ သိုၵ်းဝႃႉထွၼ်ၶိုၼ်းဢဵၼ်ႁႅင်း ဢၼ်ဢဝ်တီႈယူႇၸွမ်းပွၵ်ႉၸွမ်းယွမ်ႇၸိူဝ်းၼၼ်ႉ ဝႃႈၼၼ်သေတႃႉ ထိုင်မိူဝ်ႈလဵဝ် ၸၢႆးဢႃးတီႇလႄႈ တင်းမေးၼၢင်းမၼ်း ပႆႇလွတ်ႈဢွၵ်ႇမႃးၶိုၼ်းၼႆ ၵူၼ်းပိုၼ်ႉတီႈလၢတ်ႈ။ ဝၼ်းထီႉ 14 လိူၼ်ၾႅပ်ႉဝႃႇရီႇ 2026 ၼၼ်ႉၵူၺ်းၼင်ႇၵဝ်ႇ ၵူၼ်းၸၢႆးႁဵတ်းၵၢၼ်လူတ်ႉၶိူင်ႈႁပ်ႉၸၢင်ႈ တီႈပုင်ႇပႃႇၶႅမ်ၵေႃႉၼိုင်ႈ ၺႃးမၢပ်ႇၼႄဝႃႈ တေႃႉၼၢင်းယိင်းၸၢဝ်းဝႃႉ ပၢႆႈၶဝ်ႈမိူင်းထႆးၼႆသေ ၺႃးတီႉၺွပ်းဝႆႉ တေႃႇထိုင်ႁၢၼ်ႉၼႆႉ။ ၵူၼ်းၵဵၼ်ၸၢင်ႈလူတ်ႉႁပ်ႉၸၢင်ႈၼၼ်ႉ ၸိုဝ်ႈၸၢႆးလိုၼ်း ဢႃႇယု 26 ပီ တိုၵ်ႉမီးဝႆႉလုၵ်ႈဢွၼ်ႇလဵၵ်ႉသွင်ၵေႃႉ။ ၵူၼ်းႁူမ်ႈႁိူၼ်းပဵၼ်တၢင်းမႆႈၸႂ်ႁႅင်းသေ ၵႂႃႇထၢမ်တီႈတပ်ႉသိုၵ်းဝႃႉ ပုင်ႇပႃႇၶႅမ်ၸိူဝ်းၼၼ်ႉယူႇသေတႃႉ ၾၢႆႇသိုၵ်းဝႃႉလၢတ်ႈဝႃႈ ဢမ်ႇႁူႉႁၼ်ၸွမ်းလွင်ႈၼႆႉၼႆယူႇ။ ၵူၼ်းပိုၼ်ႉတီႈလၢတ်ႈၼႄပိူင်ပဵၼ်ဝႆႉၼင်ႇၼႆ။ ၶဝ်မႃးၺွပ်းၵႂႃႇၼႂ်းဝၢၼ်ႈ ၼႂ်းၵႄႈၵၢင်ဝၢၼ်ႈလူင်ၼၼ်ႉၼေႃႈ။ တေဝႃႈၵူဝ်ပိူၼ်ႈဢမ်ႇႁၼ်ၸွမ်းၼႆၵေႃႈ ပေႃးၵႂႃႇထၢမ်ၶဝ် ၶဝ်သမ်ႉဝႃႈဢမ်ႇလႆႈၺွပ်းၼႆၶဝ်ဝႃႈ။ ပိူၼ်ႈႁၼ်ယူႇလူးၼေႃႈ ဝႃႈမၼ်းပဵၼ်ဝႃႉမႃးၺွပ်းၼႆ။ ၵူၺ်းၵႃႈ မိူဝ်ႈၶဝ်မႃးၺွပ်းၼၼ်ႉ ၶဝ်ဢမ်ႇသႂ်ႇဝႆႉသိူဝ်ႈၶူဝ်းသိုၵ်းဝႃႉၶဝ်သေမႃး၊ ၶဝ်ၼုင်ႈၶူဝ်းၵူၼ်းႁိူၼ်း ၼုင်ႈၶူဝ်းယူဝ်းယူဝ်းသေမႃးၵူၺ်းဢေႃႈ။ ၸၢႆးလိုၼ်းၼႆႉ တိုၼ်းပဵၼ်ၵူၼ်းၵဵၼ်ၸၢင်ႈႁပ်ႉတေႃႉသူင်ႇၵူၼ်းယူႇယဝ်ႉလႄႈ ဢမ်ႇဝႃႈတေပဵၼ်ၵူၼ်းတီႈၸမ်တီႈၵႆမႃးၵေႃႈ မၼ်းတေႁပ်ႉသူင်ႇ ယွၼ်ႉပဵၼ်ၵၢၼ်ႁႃၵိၼ်လဵင်ႉၼႃႈႁိူၼ်းဝႃႈၼႆ။ ၼႂ်းဝၼ်းၼၼ်ႉ မီးၵူၼ်းထူဝ်းၾူၼ်းၸူးၸၢႆးလိုၼ်း ႁႂ်ႈၵႂႃႇႁပ်ႉပၼ်ၼၢင်းယိင်းၵေႃႉၼိုင်ႈၼႆသေ မႅၼ်ႈမိူဝ်ႈၸၢႆးလိုၼ်းဢွၵ်ႇၵႂႃႇ ယင်းပႆႇတၼ်းလႆႈတၢင်ႇၽႂ် သမ်ႉပေႃးၺႃးၺွပ်းၵႂႃႇၵမ်းလဵဝ်ၼႆ ၵူၼ်းၸိူဝ်းႁူႉႁၼ်ၸွမ်းလၢတ်ႈၼင်ႇၼႆ။ ဢမ်ႇႁူႉငဝ်ႈႁူႉႁၢၵ်ႈသေ မႃးတီႉၺွပ်းၵႂႃႇၸိူင်ႉၼႆ ပႆႇသၢင်ႇထုၵ်ႇ။ သင်ဝႃႈမီးတၢင်းၽိတ်းၼႆၵေႃႈ ၵိုင်ႇလီလၢတ်ႈၼႄလွင်ႈၼႄတၢင်းမၼ်းသေ ႁဵတ်းၸွမ်းၶွပ်ႇၸွမ်းပိူင်ယူႇၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈ။ ၾၢႆႇသိုၵ်းဝႃႉ ပွတ်းတၢင်းပုင်ႇပႃႇၶႅမ်ၼႆႉ ၸဵမ်လႂ်မႃးလႂ်ၵေႃႈ ပေႃးဝႃႈထၢင်ႇထိူမ်ၵူၼ်းမိူင်း ႁဵတ်းလွင်ႈတုမ်ႉတိူဝ်ႉၶဝ်သေပိူင်ပိူင်ၸိုင် တေတီႉၺွပ်းလူၺ်ႈဢမ်ႇတၼ်းႁူႉလွင်ႈႁူႉတၢင်း။ ၸုမ်းလႂ်ၵေႃႈ ဢမ်ႇႁတ်းၶတ်းၶၢၼ်ႉႁၢမ်ႈသီးၶဝ်။ ပေႃးဝႃႈတၢင်ႇမူႇတၢင်ႇၸုမ်း တီႉၺွပ်းၺႃးၵူၼ်းဝႃႉၼႆတႄႉ တေဢဝ်ႁႅင်းသိုၵ်းဝႅတ်ႉလွမ်ႉသေ ယွၼ်းဢဝ်ၶိုၼ်းၵမ်းလဵဝ်လူးၵွၼ်ႇၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆ။ ဝၢၼ်ႈမိူင်းၼႆႉ မၼ်းမီးပၵ်းပိူင်ယူႇလူး။ ပေႃးဝႃႈၵူၼ်းမိူင်းၽိတ်းၼႆၵေႃႈ ႁဵတ်းၸွမ်းပၵ်းပိူင်ၶႃႈလူးၼေႃႈ။ ၼႆႉသမ်ႉ ပေႃးပဵၼ်ၵူၼ်းပိူၼ်ႈၼႆ တီႉၺွပ်းဝႆႉႁေ၊ ပေႃးပဵၼ်တၢင်ႇၸုမ်း တီႉၺွပ်းၵူၼ်းၸဝ်ႈၵဝ်ႇသမ်ႉ ဝႅတ်ႉလွမ်ႉယွၼ်းဢဝ်ၵမ်းလဵဝ် ႁဵတ်းၼၼ်ၶႃႈၼႄႈ။ တေႃႇမိူဝ်ႈလဵဝ် ၵူၼ်းဢၼ်သိုၵ်းဝႃႉၶဝ်ၺွပ်းဝႆႉၼႆႉ ပွႆႇၵေႃႈဢမ်ႇပွႆႇ၊ ပေႃးယဝ်ႉ ၵူၼ်းတၢင်းၼွၵ်ႈၵေႃႈ ၶဝ်ဢမ်ႇပၼ်ထူပ်းၶႃႈ။ တေႃႇထိုင်မိူဝ်ႈလဵဝ် ဢႃးတီႇ ဢိၵ်ႇတင်းမေးၼၢင်းလႄႈ ၸၢႆးလိုၼ်း ၵူၼ်းႁပ်ႉၸၢင်ႈလူတ်ႉၶိူင်ႈ ၺႃးတီႉၺွပ်းဝႆႉ ၶၢဝ်းတၢင်းလိူၼ်ပၢႆ ပႆႇႁူႉငိူၼ်ႈႁူႉၶႆဝႃႈ တေပွႆႇပၼ်ၶိုၼ်းမိူဝ်ႈလႂ် လႄႈ တီႉၺွပ်းဝႆႉတီႈလႂ်။ ၵူၼ်းပွတ်းတၢင်းပုင်ႇပႃႇၶႅမ်ၼႆႉ ပျီႇတူႉၸိတ်ႉလႃးႁူႇ တပ်ႉပႂ်ႉလႅၼ်လိၼ် 1007 တႂ်ႈသိုၵ်းမၢၼ်ႈ လႄႈ သိုၵ်းဝႃႉ UWSA ပွတ်းၸၢၼ်း တႂ်ႈၼႃႈလိၼ်သိုၵ်း 171 ၵႆႉမီးလွင်ႈတွၵ်ႇတႅၵ်ႇၵၼ် ပေႃးပဵၼ်ပၼ်ႁႃၵၼ်မႃး ၵူၼ်းပိုၼ်ႉတီႈၵႆႉတူၵ်းပဵၼ်တူဝ်ယိူဝ်ႇၸွမ်း။ သင်ဝႃႈမီးလွင်ႈတီႉၺွပ်းၵူၼ်းမိူင်းဝႆႉၼႆၵေႃႈ ဢမ်ႇသူႈပိုၼ်ၽၢဝ်ႇလၢတ်ႈၼႄလူင်ႉလႅင်းဝႃႈ တီႉၺွပ်းပိူဝ်ႈသင် ဢမ်ႇပၼ်ၵူၼ်းၼွၵ်ႈႁူႉ လပ်းႁူလပ်းတႃၵူၼ်းမိူင်းဝႆႉတႃႇသေႇၼႆ ၵူၼ်းမိူင်းလၢတ်ႈဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း ၾဵတ်ႉသ်ပုၵ်ႉ ပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။